မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၸွမ်းၼင်ႇၾိင်ႈထုင်းမီးဝႆႉၼၼ်ႉ ပီႈၼွင်ႉတႆးႁဝ်းၶႃႈၼႆႉ ပေႃးထိုင်ၶၢဝ်းဢွၵ်ႇဝႃႇသႃမႃးၼႆ ဢွၼ်သူင်ႁဵတ်းလူႇတၢၼ်းၶဵင်ႇတၢင်ႇပုတ်ႈ တႃႇပႂ်ႉႁပ်ႉၽြႃးပဵၼ်ၸဝ်ႈ။ တႃႇတေပဵၼ်မႃးၶဵင်ႇတၢင်ႇပုတ်ႈၼႆႉ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ တွင်ႈထၢမ်ဝႆႉၶႃႈဢေႃႈ။ မႆႉၼႆႉ ပေႃးဝႃႈႁဝ်းၶႃႈႁဵတ်းဢၼ်ၵႅပ်ႈၼႆတႄႉ ႁဝ်းၶႃႈတေလႆႈဢဝ်မႃး မႆႉပူၵ်ႇမႆႉမွင်ၶႃႈၼႃႇ။ မႆႉပူၵ်ႇမႆႉမွင် ပေႃးႁဵတ်းၶီႇၸဵင်ႇၼႆၵေႃႈ ႁဝ်းၶႃႈမႃးဝၢၵ်ႇႁူးမၼ်းသေ မႃးလဝ်မႆႉမွင်ၶႅမ်ႉၶႅမ်ႉၼႆ သွတ်ႇႁူၼ်းမၼ်း သီႇလႅမ်ႈၶႃႈၼႃႇ။ ႁဝ်းၶႃႈမႃးႁဵတ်း မႆႉပူၵ်ႇၼႆႉသမ်ႉ ႁဝ်းၶႃႈတေမႃးသပ်း ႁဵတ်းပဵၼ်ၽၢၵ်ႈသေသိုဝ်ႈ ႁဵတ်းၼႆၶႃႈၼႃႇ။ ႁဝ်းၶႃႈၵေႃႈ ပေႃးမေႃသၢၼ်သၢတ်ႇၼႆၵေႃႈ သၢၼ်သၢတ်ႇသေ ႁဝ်းၶိုၼ်းသိုဝ်ႈထႅင်ႈၼိူဝ်မၼ်း ႁဵတ်းၼႆၶႃႈဢေႃႈ။ ႁဝ်းၶႃႈၼႆႉတႄႉ ဢဝ်မႆႉပႅၵ်ႇသေ တင်းလဵၵ်းသေ ႁဵတ်းၵႂႃႇယဝ်ႉ ပေႃးဢၼ် ၽြႃးဢူင်ႇၸဝ်ႈၼႆႉတႄႉၵေႃႈ လႆႈဝႃႈ ဢဝ်မႆႉပူၵ်ႇမႆႉဝွင်ႇယဝ်ႉ ႁဵတ်းၵႂႃႇ ၸမ်ၸွင်ႇ ၵီႈတႄႉ ႁႂ်ႈၵီႈဢိတ်းၵေႃႈ ပွင်ႇၼိုင်ႈပူၼ်ႉၼႃႇ ပေႃးမၼ်းဢူၼ်ႈၼႃႇ မၼ်းၸဵမ်ၶႃႈ။ ဢၼ်ၼႆႉတႄႉၵေႃႈ ႁဝ်းၶႃႈ တႅၵ်ႈဢဝ်တီႈၶဵင်ႇတၢင်ႇႁဝ်းၼၼ်ႉၵေႃႈ တင်းလဵၵ်ႉတင်းယႂ်ႇ မီးၸႂ်ၼႆၵေႃႈ ဢမ်ႇလူဝ်ႇဝႆႉ ပေႃးၵႂႃႇၸွမ်းတၢင်းႁိမ်းၶၢင်ၼႆ မၼ်းၵေႃႈလူမ်ယိုတ်းၼႆ ဝႃႈယၢမ်းၼႆႉ မွၵ်ႈလိၼ်ၶွပ်ႇၵမ်ၼႆႉ။ တႃႇတေပဵၼ်မႃးၶဵင်ႇတၢင်ႇပုတ်ႈၼႆႉၵေႃႈ လူဝ်ႇၸႂ်ႉမႆႉၼမ် လိူဝ်သေၶဵင်ႇယုင်ႉမၼ်းယဝ်ႉ ၸွမ်းၶၢင်ႈမၼ်းၵေႃႈ တေလႆႈဢဝ်မႆႉသၢၼ်ႁဵတ်းၽႃမၼ်းပႃး။ မိူဝ်ႈလိတ်ႉမႆႉၼၼ်ႉၵေႃႈ တေလႆႈၾၢင်ႉ ၵူဝ်ၾႃႉတိူဝ်ႉၺႃးမိုဝ်းၼႆၶႃႈ။ ႁိူၼ်းထုင်ႉၸႃႇမႃးဝၢၼ်ႈၼွၵ်ႈတႄႉ တီႈၵၢၼ်တီႈၵျွင်းၵေႃႈ လွင်ႈမႆႉလွင်ႈတွၵ်ႇၵေႃႈမီး။ ဢၼ်ၵေႃႈသမ်ႉဢဝ်မႃးမႆႉ တီႈၼႂ်းဝၢၼ်ႈၼႂ်းၼႃးၶႃႈ ၵေႃႈလႆႈၶႂ်ႈလူႇၶႂ်ႈတၢၼ်းၼႆၵေႃႈ ဢဝ်မႃးၵေႃႈ လႅပ်ႈသွင်လႅပ်ႈယဝ်ႉလႄႈ ႁဵတ်းတၢင်းၵႂႃႇၼႆၵေႃႈ မႆႉသၢၼ်လႆႈလူႇႁူၵ်းလႅမ်ႈၶႃႈ။ မႆႉၵၢႆၼႆႉတႄႉၵေႃႈ လႆႈလူႇမွၵ်ႈ 10 ပၢႆၵူၺ်းၼႆႉ။ လႆႈသတိ ဢၼ်ၼၼ်ႉတႄႉ လႆႈသတိ ၵူဝ်ၽႃႉတူၺ်း ၸိုင်ၸိုင်မီးၼႆ လႆႈႁဵတ်းၵႂႃႇလီလွႆးလွႆး။ ဢေႃႈ ပေႃးႁဝ်းၶႃႈႁဵတ်းၶဵင်ႇတၢင်ႇပုတ်ႈယဝ်ႉၼႆၸိုင် တႃႇတေဢဝ်မွၵ်ႇမၢၵ်ႇႁၢၵ်ႈႁူဝ် မႃးလူႇမႃးႁွႆႈၼႆႉၵေႃႈ တေလႆႈႁဵတ်းပႃးတီႈႁွႆႈမၼ်း။ ၼိူဝ်ၶဵင်ႇဢၼ်သၢၼ်ႁဵတ်းႁၢၼ်ႉယဝ်ႉၼၼ်ႉသမ်ႉ ပဵၼ်တႃႇလူႇတၢၼ်းၶဝ်ႈသွမ်းၽၵ်းသွမ်းၸိူဝ်းၼႆႉၼႆၶႃႈ။ တႃႇပီႈၼွင်ႉ ၸိူဝ်းဢၼ်ယုမ်ႇယမ်ပုတ်ႉထၽႃႇသႃႇႁဝ်း တေမႃးလူႇမႃးႁွႆႈၼၼ်ႉ ႁဝ်းၶႃႈတေလႆႈႁဵတ်းဝႆႉ တီႈႁွႆႈတီႈၽႅၼ်မၼ်းၶႃႈၼေႃႈ။ ႁဝ်းၶႃႈတေလႆႈၸၵ်းဝႆႉတွၵ်ႇ ၸၵ်းတွၵ်ႇဝႆႉႁႂ်ႈမၼ်းဢူၼ်ႈဢူၼ်ႈသေ ႁဝ်းၶႃႈဢဝ်တွၵ်ႇၼၼ်ႉမႃးသဵပ်ႇ တီႈမၢၵ်ႇလႅင်ပႅင်ၶဵဝ်ၶႃႈၼၼ်ႉ ႁဝ်းၶႃႈမႃးႁွႆႈမႃးၽႅၼ် ႁဝ်းၶႃႈတေႁဵတ်းဝႆႉ တႃႇတေႁွႆႈၼၼ်ႉၼေႃႈ။ မၼ်းၸင်ႇဝႃႈၵၢၼ်ႁၢမ်ဝႆႉ မၢင်ၸိူဝ်းၵေႃႈ မၼ်းပဵၼ်ၽၢႆႇပိင်ႇၺႃႇ ဢၼ်မေႃၼႆႉၵေႃႈ သၢၼ်သွင်း မိူၼ်ၸိူင်ႉၼင်ႇသွင်းမၢၵ်ႇမွၼ်းၼၼ်ႉသေ သႂ်ႇမႃးၸိူင်ႉၼၼ်သေၵေႃႈ မႃးႁွႆႈမႃးၽႅၼ်ၼႆၵေႃႈ ပဵၼ်ဢၼ်တၢင်းႁၢင်ႈလီ ပဵၼ်ၽိင်ႈငႄႈၽိင်ႈထုင်းတႆးႁဝ်း ပဵၼ်ဢၼ်ၶႅမ်ႉလႅပ်ႈတႄႉတႄႉၶႃႈ။ ပဵၼ်ၼၼ်တႄႉ ပေႃးမႃးႁွႆႈဝႆႉ မၢၵ်ႇဝႆႉသႅင်မၼ်းၼေႃႈၵေႃႈ ဢဝ်ၶၢမ်ႈလူႇထႅင်ႈ ပေႃးၵၢင်ၼႂ်မႃး ႁႂ်ႈမႃး မႃးလူႇထႅင်ႈ ပဵၼ်သွမ်းတေႃႇႁေ ဢမ်ႇဝၢၼ်ႇသမ်ႉယဵၼ်ႁႃႉၵေႃႈ ၶႃႈတႆႈပဵၼ်ဢွၵ်ႇဝၢၼ်ႇၼၼ်ႉ ၼၼ်ႉၵေႃႈ ဢဝ်မႃးလူႇမႃးတၢၼ်း ႁဵတ်းၼႆႁႂ်ႈမၼ်းတႆႈၵၼ်ၽႆးၵေႃႈ ႁူဝ်ၶမ်ႈႁူဝ်ၼႂ် တႆႈၵၼ်ၵူႈၶမ်ႈၵူႈၶမ်ႈၼႆႉၼႃႇ။